မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 1 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဝႃႈ ယွၼ်ႉၵွပ်ႈပိူဝ်ႈသင်လႄႈ ၶႄႇဢမ်ႇၶဝ်ႈၶႅင်ႇပၢင်ပိတ်းမၢၵ်ႇၼင် လူၵ်ႈလုမ်ႈၾႃႉ။ ဢၼ်တႄႉမၼ်းယဝ်ႉ ၶႄႇၵေႃႈပဵၼ်မိူင်းမႁႃႇဢမ်းၼၢတ်ႈမိူင်းၼိုင်ႈယူႇၼႆၶႃႈဢေႃႈ။ ယဝ်ႉၵေႃႈ ယွၼ်ႉၵွပ်ႈပိူဝ်ႈသင်လႄႈ မီးမႃးပၢင်ပိတ်းမၢၵ်ႇၼင် လူၵ်ႈလုမ်ႈၾႃႉ တႄႇမႃးမိူဝ်ႈလႂ်လႄႈ ၸိူဝ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇၼႆၶႃႈ။ လွင်ႈတၢင်းတီႈဢၼ်ၶႄႇဢမ်ႇပႆႇၸၢင်ႈၶဝ်ႈႁူမ်ႈပိတ်းမၢၵ်ႇၼင် လူၵ်ႈလုမ်ႈၾႃႉ ပီ 2026 ဢၼ်တိုၵ်ႉၸတ်းႁဵတ်းယူႇၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ ဢမ်ႇၽၢၼ်ႇၼႆၶႃႈ ဢမ်ႇၽၢၼ်ႇလွင်ႈၶတ်းလိူၵ်ႈၼႂ်းတၢင်းပွတ်းတွၼ်ႈဢေးသျႃး AFC ႁဵတ်းၸိူင်ႉၼႆၶႃႈ။ ပဵၼ်သမ်ႉဝႃႈ ဢၼ်ၾုတ်ႉပွၼ်းလူၵ်ႈ လွင်ႈပိတ်းမၢၵ်ႇၼင် လူၵ်ႈလုမ်ႈၾႃႉ ၼႂ်းပွၵ်ႈၵမ်းၼႆႉၼႆႉၼႆ တေမီးလွင်ႈၽိူမ်ႉထိမ်းထႅင်ႈပဵၼ် 48 ထိမ်း ပေႃးယဝ်ႉၵေႃႈ ပိုတ်ႇတိုဝ်ႉတၢင်းႁႂ်ႈတၢင်းပွတ်းတွၼ်ႈၵုၼ်ၶဵဝ်ဢေးသျႃးၼႆႉ ၽိူမ်ႉၶိုၼ်ႈပဵၼ် 8 ထိမ်းၵိုင်ႇ ဝႃႈၼႆသေတႃႉၵေႃႈၼႆ ဢၼ်ပဵၼ်ၸုမ်းပိၵ်ႉမၢၵ်ႇၼင်ၶွင်ၶႄႇတႄႉၵေႃႈ ယင်းဢမ်ႇပႆႇၸၢင်ႈၼႄၽွၼ်းပၢင် လွင်ႈႁဵတ်းတၢင်းသၢင်ႈလႆႈပဵင်းပေႃး ဢၼ်ၵိုင်ႇငၢမ်ႇၶဝ်ႈႁူမ်ႈၸွမ်းလႆႈ ၼႂ်းပၢင်ပိတ်းမၢၵ်ႇၼင်လူၵ်ႈ ႁဵတ်းၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းလိုၵ်ႉလိုၵ်ႉၶဝ်ႈၵႂႃႇယဝ်ႉ ပေႃးဝႃႈၼႆတႄႉၵေႃႈၼႆ လွင်ႈပိတ်းမၢၵ်ႇၼင်ၶႄႇၼႆႉတႄႉၵေႃႈ ႁူပ်ႉထူပ်းၺႃးလွင်ႈၶႅင်တႃႉယူႇ လၢႆလၢႆမဵဝ်း ႁဵတ်းၸိူင်ႉၼႆၶႃႈဢေႃႈ။ ပဵၼ်သမ်ႉဝႃႈ ၶႄႇၼႆႉပဵၼ်မႁႃႇဢမ်းၼၢတ်ႈ လၢႆလၢႆမဵဝ်း လၢႆလၢႆသႅၼ်း ယဝ်ႉၵေႃႈ လွင်ႈလဵၼ်ႈႁႅင်းတၢင်ႇၸိူဝ်ႉတၢင်ႇသႅၼ်း ႁဵတ်းၸိူင်ႉၼႆၼေႃႈ။ ယဝ်ႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼၼ်ႉ ပိူၼ်ႈၵေႃႈၶတ်းၸႂ်သႂ်ႇငိုၼ်းတိုၼ်းတင်းၼမ်တင်းလၢႆၶႃႈၼေႃႈ လွင်ႈသၢင်ႈ ဢၶႃႇတမီႇ လွင်ႈပိတ်းမၢၵ်ႇၼင်ၾုတ်ႉပွၼ်းၼေႃႈ။ ၵူၺ်းၵႃႈဝႃႈ လွင်ႈပူၵ်းပွင်ၵူၼ်းၼုမ်ႇလႄႈ ၶူင်းသၢင်ႈပိုၼ်ႉထၢၼ်ၼၼ်ႉတႄႉၵေႃႈၼႆ ယင်းဢမ်ႇပႆႇ ယၢင်ႇၼႆတိူဝ်ႉၼၼ်ႉၶႃႈၼႃႇၼေႃႈ ဢမ်ႇပႆႇၵုမ်ႇထူၼ်ႈၼႆၶႃႈ။ ပေႃးဝႃႈမၼ်းဢမ်ႇပႆႇၵုမ်ႇထူၼ်ႈၵႅၼ်ႇၶႅင်ပဵင်းပေႃး ပေႃးဝႃႈတႅၵ်ႈၼိူင်းၵၼ်တင်းမိူင်းၼႂ်းဢေးသျႃး မိူၼ်ၸိူင်ႉၼင်ႇမိူင်းၸပၢၼ်ႇၶဝ် မိူင်းၵူဝ်းရီးယႃးၸၢၼ်းၶဝ် လႄႈၸိူဝ်းၼႆႉၶႃႈ။ ယဝ်ႉၵေႃႈ လႆႈႁူႉဝႃႈ ၸုမ်းပိတ်းမၢၵ်ႇၼင်ၶွင်ၶႄႇ ၵမ်ႈပႃႈၼမ်ၼႆႉတႄႉၵေႃႈ မၼ်းၵူၺ်းမီးလွင်ႈၶႄႉၶႅင်ႇၵၼ် တီႈၼႂ်းမိူင်းၵူၺ်းၼႆၶႃႈဢေႃႈ။ လွင်ႈၵႂႃႇ ဢွၵ်ႇၵႂႃႇတၢင်းၼွၵ်ႈ ၵႂႃႇႁႃတိုဝ်ႉတၢင်းဝႃႈသင်ဝႃႈၸိူင်ႉၼႆၼႆၵေႃႈ ယင်းတိုၵ်ႉၶၢတ်ႇယူႇၼႃႇၼေႃႈ ၶၢတ်ႇတိုဝ်ႉတၢင်း လွင်ႈၵႂႃႇႁႃတူဝ်ထူပ်း ၼႂ်းၵၢၼ်ၶႅင်ႇၶၼ် တီႈဢၼ်သုင်လိူဝ်သေ ဢၼ်ၶႅင်ႇၵၼ်တီႈၼႂ်းမိူင်း မိူၼ်ၸိူင်ႉဝႃႈ တၢင်းပွတ်းတွၼ်ႈၵုၼ်ယူးရူပ်ႉႁႃႉ သင်ႁႃႉ လႄႈၸိူဝ်းၼႆႉၶႃႈဢေႃႈ။ ယဝ်ႉၵေႃႈ လႆႈႁူႉဝႃႈ မီးလွင်ႈၶွင်ႉၶမ်ၾၢႆႇတၢင်းၵၢၼ်ငိုၼ်း ယဝ်ႉၵေႃႈ လွင်ႈၵိၼ်သုၵ်ႉၵိၼ်လၢပ်ႈ ၶေႃႇရပ်ႉသျိၼ်း ႁဵတ်းၸိူင်ႉၼႆဢေႃႈ။ လႆႈႁူႉဝႃႈ ၸုမ်းပိတ်းမၢၵ်ႇၼင်ၶႄႇၼႆႉ ယၢမ်ႈၽၢၼ်ႇၶဝ်ႈၵႂႃႇလဵၼ်ႈၾုတ်ႉပွၼ်းလူၵ်ႈ ၼႆႉတႄႉၵေႃႈ ပွၵ်ႈၵမ်းလဵဝ်ၵူၺ်း ၼႂ်းပိုၼ်းၼႆဝႃႈ မိူဝ်ႈၽွင်းပီ 2002 ၼၼ်ႉ ႁဵတ်းၸိူင်ႉၼႆဢေႃႈ။ ဢေႃႈၶႃႈ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇၶူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ၵေႃႈဝႃႈယူႇၼေႃႈ။ မိူဝ်ႈတႄႇမၼ်းၼႆႉ ႁဝ်းၵေႃႈဝူၼ်ႉၶႃႈၼေႃႈ ဝႃႈမၼ်းၵေႃႈ ၸိူင်ႉႁိုဝ်မၼ်းၵေႃႈတိုၼ်းမီးၶႄႇၼေႃႈ ၵွပ်ႈပိူဝ်ႈဝႃႈ ၶႄႇၵေႃႈပဵၼ်မိူင်းမႁႃႇဢမ်းၼၢတ်ႈမိူင်းၼိုင်ႈ ႁဵတ်းၼႆဢမ်ႇၸႂ်ႈႁႃႉ။ ၵူၺ်းၵႃႈဝႃႈ ဢမ်ႇမီးၼႆၶႃႈဝႃႈ။ ပီႈၼွင်ႉႁဝ်းၶႃႈ ထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ မၢင်ၵေႃႉၵေႃႈ မီးၵႂၢမ်းထၢမ်ဝႃႈ ဢူဝ်း ပဵၼ်လႆႈယူႇႁႃႉ ၵူၼ်းမိူင်းၶႄႇၵေႃႈ မီးတင်းၼမ်တင်းလၢႆ ႁဵတ်းၼႆၼၼ်ႉၼႃႇၼေႃႈ။ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ၸိူင်ႉၼၼ်ယဝ်ႉၶႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇတူၺ်း ပိုၼ်းပဵၼ်မႃးၶွင် ၾုတ်ႉပေႃးလူၵ်ႈၶႃႈၼေႃႈ လွင်ႈပိတ်းမၢၵ်ႇၼင် လူၵ်ႈလုမ်ႈၾႃႉ တႄႇမႃးမိူဝ်ႈပီၶရိတ်ႉ 1928 ၼႆၶႃႈဢေႃႈ။ ဢၼ်ပဵၼ်ၽူႈဝူၼ်ႉတႄႇၶူင်သၢင်ႈမႃးၼႆႉတႄႉၵေႃႈ ၸိုဝ်ႈႁွင်ႉဝႃႈ ၸုၼ်ႇရီႇမႄႇၶႃႈ ပဵၼ်ႁူဝ်ပဝ်ႈၾုတ်ႉပေႃး ၸႃႉၸိုင်ႈၼၼ်ႉၼႃႇၼေႃႈ ၾီႇၾႃႇ ဢၼ်ႁွင်ႉဝႃႈ ၾီႇၾႃႇ ပဵၼ်ၸၢဝ်းၾရင်ႇသဵတ်ႈၼႆၶႃႈ။ မိူဝ်ႈၽွင်းၼၼ်ႉၼႆႉၼႆၶႃႈၼေႃႈ ၵေႃႈမိပ်ႇဢီးႁႂ်ႈ ၾီႇၾႃႇၼႆႉ ၸတ်းႁဵတ်းထူဝ်းၼႃးမႅၼ်ႉၸၼ်ႉလူၵ်ႈၼႆႉၼႃႇၼေႃႈ ယဝ်ႉၵေႃႈ ပိုတ်ႇတိုဝ်ႉတၢင်းႁႂ်ႈ ၵူၼ်းပိတ်းမၢၵ်ႇၼင် တူဝ်ႈတၢင်းလူၵ်ႈလုမ်ႈၾႃႉၼႆႉ မႃးၶႄႉၶႅင်ႇၵၼ် ၼင်ႇလွတ်ႈလွတ်ႈလႅဝ်းလႅဝ်း ႁဵတ်းၸိူင်ႉၼႆၶႃႈဢေႃႈ။ ပၢင်ၶႅင်ႇၾုတ်ႉပေႃးလူၵ်ႈ ပွၵ်ႈၵမ်းႁႅၵ်ႈတႄႉၵေႃႈ ၵိူတ်ႇၶိုၼ်ႈၼႂ်းပီ 1930 ၶႃႈ ၸတ်းႁဵတ်းတီႈမိူင်း ဢူႇရုဝၢႆး ဢူႇရုဝၢႆးၼႆႉၼေႃႈ။ ၼၼ်ႉၵေႃႈ တေလႆႈဝႃႈၸိူင်ႉႁိုဝ် ႁဵတ်းပဵၼ်ၸဝ်ႈတႃႇၼသေၵေႃႈ ၸတ်းႁဵတ်းၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ လႆႈသျႅမ်ႉဢူဝ်ႇလိမ်ႇပိၵ်ႉမႃးသွင်ပၢၼ် ႁဵတ်းၼႆဢေႃႈ။ ပေႃးယဝ်ႉၵေႃႈ ပီၼၼ်ႉၼၼ်ႉ ပဵၼ်ပီတီႈ ဢၼ်ၸတ်းႁဵတ်းပၢင် ႁူမ်ႁူမ်ၸူမ်းၸူမ်း ၶူပ်ႉၶူပ်ႉ 100 ပီ လွင်ႈပိုၼ်ၽၢဝ်ႇလွတ်ႈလႅဝ်း သဝ်းၶေႃၶွင်မိူင်း ဢူႇရုၵႂၢႆးၼႆႉၼေႃႈ ပေႃးၶႃႈဢွၵ်ႇသဵင်ၽိတ်းၵႂၢမ်းဢၼ်ၼႆႉၼိုင်ႈၶႃႈ။ မိူင်းၼႆႉၶႃႈၵေႃႈ ဢမ်ႇယၢမ်ႈငိၼ်းၸိုဝ်ႈ ပေႃးယၢမ်ႈငိၼ်းၼႆၶႃႈၼေႃႈ။ ပွၵ်ႈၵမ်းႁႅၵ်ႈၼၼ်ႉၶႃႈ ၵေႃႈမီးထိမ်း ဢၼ်ပိူၼ်ႈၶဝ်ႈႁူမ်ႈၼႆႉၶႃႈၼႃႇ မီးယူႇ 13 ထိမ်းၶႃႈ။ ၵမ်ႈပႃႈၼမ်တႄႉၵေႃႈ တေပဵၼ်ထိမ်းဢၼ်လုၵ်ႉမႃးတီႈဢမေႇရိၵႃႇၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ထိမ်းဢၼ်လုၵ်ႉမႃးတီႈယူးရူပ်ႉ မိူဝ်ႈၽွင်းၼၼ်ႉၼႆႉ မၼ်းဢွၵ်ႇၶၢဝ်းတၢင်းၵေႃႈယၢပ်ႇၶႃႈၼေႃႈ ဢွၵ်ႇၶၢဝ်းတၢင်း တၢင်းႁိူဝ်းဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈၼႃႇ။ ပေႃးယဝ်ႉၵေႃႈ လႆႈႁူႉဝႃႈ ဢူႇရုၵႂၢႆးၶဝ်ၼႆႉၵေႃႈ လႆႈသျႅမ်ႉလူၵ်ႈ ပွၵ်ႈၵမ်းႁႅၵ်ႈၵႂႃႇၼႆဢေႃႈ မိူဝ်ႈၽွင်းၼၼ်ႉၶႃႈၼႃႇ။ လွင်ႈတင်ႈၸိုဝ်ႈဢၼ်သူးရၢင်းဝၼ်း မိူဝ်ႈၽွင်းပၢၼ်ၼၼ်ႉၶႃႈၼႃႇ သူးရၢင်းဝၼ်းဢၼ်ဝႆႉႁႅၵ်ႈၼႆႉ မီးၸိုဝ်ႈဝႃႈ ၸုၼ်ရီႇမေႇၼႆႉၶႃႈဢေႃႈ။ ပိူဝ်ႈတႃႇပဵၼ်ယုၵ်ႉယွင်ႈပဵၼ်မိၵ်ႈမၢႆ ပိုၼ်ႉတီႈဢၼ်တႄႇမီးမႃးႁဵတ်းၼႆႉၼေႃႈ ၶၢဝ်းယၢမ်းသိုပ်ႇမႃးၵေႃႈ မီးလွင်ႈပိၼ်ႇပၢႆႇလႅၵ်ႈလၢႆႈ ၸိုဝ်ႈဝႃႈ FIFA World Cup ၼႆႉၼေႃႈ။ ၼႆႉတႄႉၵေႃႈ တႄႇမႃးၸဵမ်မိူဝ်ႈပီၶရိတ်ႉ 1974 ၼေႃႈ တေႃႇထိုင်မိူဝ်ႈလဵဝ် မိူဝ်ႈလဵဝ်ၶဝ်ၵေႃႈႁွင်ႉဝႃႈ FIFA World Cup ႁဵတ်းၸိူင်ႉၼႆၼေႃႈ။ ယိူင်းဢၢၼ်းဢၼ်တီႈပိူၼ်ႈၸတ်းႁဵတ်းပၢင်ၶႄႉၶဵင်ႇ ပိတ်ႉမၢၵ်ႇၼင်လူၵ်ႈလုမ်ႈၾႃႉ ၼႆႉတႄႉၵေႃႈၼႆႉၼေႃႈ ယိူင်းဢၢၼ်းႁႅၵ်ႈၼႆႉတႄႉၼႆႉ ပိူဝ်ႈတႃႇသၢင်ႈလွင်ႈၽဵင်ႇပဵင်းပဵၼ်ထမ်းၶႃႈ ပိူဝ်ႈတႃႇၼႄႁႂ်ႈႁၼ်ဝႃႈ ၸုမ်းပိတ်ႉမၢၵ်ႇၼင်မိူင်းလႂ် တီႈၵတ်ႉၶႅၼ်ႇလိူဝ်သေပိူၼ်ႈသုတ်း ၼႂ်းလူၵ်ႈလုမ်ႈၾႃႉ ႁဵတ်းၸိူင်ႉၼႆဢေႃႈ။ ထီႉသွင်ၼႆႉၵေႃႈ ပိူဝ်ႈတႃႇသၢင်ႈလွင်ႈမိတ်ႈၵိူဝ်းၸမ်ၸႂ်ၵၼ်ၶႃႈ ပိူဝ်ႈတႃႇႁႂ်ႈလူၵ်ႈလုမ်ႈၾႃႉၼႆႉ ၶဝ်ႈသူႇၸူးၵၼ် မိူၼ်ၸိူင်ႉၼင်ႇဝႃႈ ဢမ်ႇဝႃႈတေယူႇတီႈလႂ်တၢင်းလႂ် ၼႂ်းလူၵ်ႈလုမ်ႈၾႃႉလူင်ၼႆႉၵေႃႈ ႁႂ်ႈၸၢင်ႈမႃးႁူပ်ႉထူပ်းၵၼ် မႃးပိတ်ႉမၢၵ်ႇၼင်ၸွမ်းၵၼ် သၢင်ႈလွင်ႈမိတ်ႈၵိူဝ်းၸမ်ၸႂ်ၵၼ် ယဝ်ႉၵေႃႈ လူတ်းယွမ်းပၼ်ႁႃပတိၶၢတ်ႈတၢင်းၵၢၼ်မိူင်း သၢင်ႈလွင်ႈဢွမ်ႇလွမ်ႈၽွမ်ႉၵၼ် ၼႂ်းထႃႇၼတီႈပဵၼ်ၵူၼ်းမိူၼ်ၵၼ် ႁဵတ်းၸိူင်ႉၼႆဢေႃႈ။ မၢတ်ႈႁႅင်းတွၼ်ႈၼိုင်ႈၼႆႉၵေႃႈ ပိူဝ်ႈတႃႇပူၵ်းပွင်ပၢႆးမၢၵ်ႈမီးၼႆႉၶႃႈ လၢႆးလႆႈတင်းၼမ်တင်းလၢႆ ၶဝ်ႈမႃးၼႂ်းပၢင်ၶႅင်ႇပိတ်ႉမၢၵ်ႇၼင်လူၵ်ႈ ႁဵတ်းၸိူင်ႉၼႆၶႃႈၼေႃႈ။ FIFA ၼႆႉၵေႃႈ တေဢဝ်ငိုၼ်းၸိူင်ႉၼႆဢေႃႈၶႃႈ ၵႂႃႇပူၵ်းပွင်ၶူင်းသၢင်ႈပိုၼ်ႉထၢၼ် ဢမ်ႇဝႃႈတေပဵၼ်ၵႂၢင်းပိတ်ႉမၢၵ်ႇၼင် ယဝ်ႉၵေႃႈ ဢၶႃႇတႄႇမီႇ တွၼ်ႈတႃႇၵူၼ်းၼုမ်ႇဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈၼေႃႈ။ ၵႂႃႇပူၵ်းပွင်မိူင်းၽူႈၶဝ်ႈၸုမ်းၼေႃႈ ပိူင်လူင်မၼ်းတႄႉၵေႃႈ မိူင်းတီႈဢၼ်တိုၵ်ႉပူၵ်းပွင် ႁဵတ်းၼႆၶႃႈဢေႃႈ။ ယဝ်ႉၵေႃႈ ႁဵတ်းႁႂ်ႈပၢႆးမၢၵ်ႈမီးၼႆႉ တိူဝ်းလီၶိုၼ်ႈမႃး ႁဵတ်းႁႂ်ႈမီးၵူၼ်းဢႅဝ်ႇလႄႇဝႃႈသင်ဝႃႈၸိူင်ႉၼႆ တိူဝ်းၼမ်မႃး ပိူင်လူင်မၼ်းၼႆႉတႄႉၵေႃႈ မိူင်းဢၼ်ပဵၼ်ၸဝ်ႈတႃႇၼၼၼ်ႉၼႃႇၼေႃႈ။ ပေႃးဝႃႈမီးလွင်ႈပိတ်ႉမၢၵ်ႇၼင်ဝႃႈသင်ဝႃႈၸိူင်ႉၼႆၵေႃႈ တေလႆႈဝႃႈပဵၼ်တိုဝ်ႉတၢင်းလူင်ပွၵ်ႈၵမ်းယႂ်ႇၶႃႈၼေႃႈ။ မီးၵူၼ်းမႃးလႄႇမႃးဢႅဝ်ႇမႃးၵိၼ်မႃးယမ်ႉၼႆၵေႃႈ သၢင်ႈငိုၼ်းတွင်းလႆၶဝ်ႈ ၸိူဝ်းၼႆႉတင်းၼမ်တင်းလၢႆယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ World Forum လႄႈ AI ၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ။ ပီႈၼွင်ႉႁဝ်းၶႃႈ လူဝ်ႇၸွင်ႇယၢမ်ႈဝူၼ်ႉ ယဝ်ႉၵေႃႈ ၸွင်ႇလွမ်ဝူၼ်ႉၶႃႈဝႃႈ ဝၼ်းၼိုင်ႈ ႁဝ်းၵေႃႈၶႂ်ႈမီး ၸုမ်းပိတ်ႉမၢၵ်ႇၼင်တႆးႁဝ်း ၶဝ်ႈႁူမ်ႈၾုတ်ႉပေႃးလူၵ်ႈၼႆၶႃႈၼႃႇ။ ပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။